ပဵၼ်သင် ၶုၼ်ၵႃလူၼ်ႇလႄႈ ၶုၼ်ၼႃႇၵႃးၼႆႉ ပဵၼ်ၽူႈၶဵၼ်ၵၼ် လၢႆၵေႃႉ ဢၼ်ပႆႇႁူႉတီႈတႄႇမၼ်း ယႃႇပေပူၼ်ႉၶလိပ်ႉဝီႇတီႇဢူဝ်ႇၼႆႉၵႂႃႇ။ ယွၼ်းႁႂ်ႈတူၺ်းတေႃႇပေႃးသုတ်းယဝ်ႉ တေပွင်ႇၸႂ်ဝႃႈ ပဵၼ်သင်လႄႈ ၶုၼ်ၵႃလူၼ်ႇလႄႈ ၶုၼ်ၼႃႇၵႃး ပဵၼ်ၶဵၼ်ၵၼ်။ ဢေႃႈၶႃႈ မိူဝ်ႈပႆႇၵႂႃႇထွမ်ႇၼႆႉ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းဝႆႉပၼ် ၶျွင်ႈႁဝ်းၶႃႈ ပုၼ်ႈတႃႇႁဝ်းၶႃႈ တေမီးႁႅင်းၸႂ် တႃႇတေႁဵတ်းၶျွင်ႈထႅင်ႈ ဢၼ်လီလီတင်းၼမ်ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈပူၼ်ႉမႃးလၢႆႁဵင်ပီၼၼ်ႉ ၶုၼ်ၼႃႇၵႃး ဢၼၼ်ႇတၼႃႇၶရႃႉၼႆႉ ၽူႈဢၼ်ၵုမ်းၵမ် သၸ်ႉၸဝႃႇလႃႇၶူင်းၵၢင် ၼႃႇၵႃး ဢၼၼ်ႇတၼႃႇၶရႃႉၼၼ်ႉ ဢမ်ႇၼၼ် ၼႃႇၵႃး သၵ်ႉၼႃႇၶရႃႇသႃႇ ငဝ်ႈႁၢၵ်ႈတီႈတႄႇပဵၼ်မႃးၵေႃႈ မိူၼ်ၵၼ်တင်းၵႃလူၼ်ႇၼၼ်ႉယဝ်ႉ။ ၼႃႇၵႃး ဢၼၼ်ႇတၼႃႇၶရႃႉၼႆႉ မီးတူဝ်ယၢဝ်း ဢမ်ႇမီးတီႈသုတ်းသဵင်ႈလႆႈ မီးၵွၵ်းႁူဝ် 1000 ႁူဝ် ၼႂ်း 1000 ႁူဝ်ၼၼ်ႉ ဢုမ်ၽုၼ်းတၢၼ်းၶူဝ်း တေဢမ်ႇမိူၼ်ၵၼ်။ ၵူၺ်းၼႃႇ ဢၼ်ဢုမ်ၽုၼ်းတၢၼ်းၶူဝ်း ၵျႃႉသေၵူႈဢၼ်ဢၼ်လႄႈ ၽူႇၽႆးၽဝ်လၢင်ႉ ၼႂ်းသၸ်ႉၸဝႃႇလႃႇၶူင်းၵၢင်လႆႈသေဢမ်ႇၵႃး ၽူႇၼမ်ႉထူမ်ႈ သၸ်ႉၸဝႃႇလႃႇၶူင်းၵၢင်လႆႈထႅင်ႈၵွၼ်ႇ။ ၼႃႇၵႃး ဢမ်ႇၼၼ် သတ်းတိရိတ်ႉသၢၼ်ႇ ၼႃႇၵႃးၼႆႉ မီးတူဝ်ယၢဝ်းမိူၼ်ငူး မီးႁွၼ် ပဵၼ်တီႈဢၼ်ၼႄဝႃႈ ပဵၼ်သတ်းဢၼ်မီးၽုင်းတၢၼ်းၶူဝ်း ဢၼ်ယိင်ႈယႂ်ႇ မီးဢၢမ်းၼၢတ်ႈတႄႉတႄႉ။ လွင်ႈပိူင်ၼႃႇၵႃး ဢၼၼ်ႇတၼႃႇၶရႃႉၼႆႉ မီးမႃးႁိုင်လိူဝ်သေ ပၢၼ်ၽြႃးပဵၼ်ၸဝ်ႈပုတ်ႉထ ၵေႃးတမထႅင်ႈၵွၼ်ႇ။ ၼႂ်းပိုၼ်းပုတ်ႉထၸဝ်ႈၵေႃးတမၵေႃႈ မီးလွင်ႈၼႃႇၵႃး ဢၼၼ်ႇတၼႃႇၶရႃႉ ဢၼ်ၸဝ်ႈၼႃႇၵႃး ဢၼၼ်ႇတႃႇ လႆႈလၢတ်ႈဝႆႉယူႇ။ ၸိူင်ႉၼင်ႇ မိူဝ်ႈဝၼ်းလိူၼ်ႁူၵ်းမူၼ်း ဝၼ်းဢၼ်ၽြႃးပဵၼ်ၸဝ်ႈသူးတွင်းဝႃႈ ပေႃးၵဝ်ၸဝ်ႈတေပဵၼ်ၽြႃး သွတ်ႇၽီသွတ်ႇၵူၼ်း ၼႂ်းဝၼ်းလိူၼ်ႁူၵ်းမူၼ်းၼႆႉ ပၢၼ်ႉၶဝ်ႈၼမ်ႉၼူမ်း ဢၼ်ၼၢင်းသုၸၼ်ႇတႃႇ ဢဝ်မႃးလွင်းၵၢပ်ႈၼႆႉ ႁႂ်ႈလႆၶိုၼ်ႈၵႂႃႇၸွမ်းမႄႈၼမ်ႉၼေႇၸၼ်ႇၸရႃႇသေ ပၢၼ်ႉၶမ်းၵေႃႈ လႆၶိုၼ်ႈၵႂႃႇၸွမ်း မွၵ်ႈ 80 သွၵ်ႇ တူၵ်းၸူမ်လူင်းၼႂ်းမႄႈၼမ်ႉၼေႇၸၼ်ႇၸရႃႇၵႂႃႇယူႇ။ ပၢၼ်ႉၶမ်းၼၼ်ႉ ၵႂႃႇသွၼ်ႉတူၵ်းသႂ်ႇ ပၢၼ်ႉၶမ်းထႅင်ႈသၢမ်ဢၼ်။ ဢၼ်ၼႃႇၵႃး ဢၼၼ်ႇတႃႇၼႃႇၶရႃႉ ၼွၼ်းပႂ်ႉၼၼ်ႉ ၼႃႇၵႃး ဢၼၼ်ႇတႃႇၼႃႇၶရႃႉၼႆႉ မၼ်းၼွၼ်းလူင်ၼႃႇ ၽြႃးပဵၼ်ၸဝ်ႈ ပေႃႇၼိုင်ႈသူႇ မၼ်းၸင်ႇတူင်ႉၼိုင်ႈပွၵ်ႈ။ ၼႃႇၵႃး မိူဝ်ႈလႆႈငိၼ်းသဵင်ပၢၼ်ႉၶမ်း လေႃႇၺႃးၵၼ်သေ မၼ်းၸင်ႇတူၵ်းၸႂ်သေ ၽႅတ်ႈတိုၼ်ႇၶိုၼ်ႈမႃး။ မၼ်းၸင်ႇလၢတ်ႈဝႃႈ ၽြႃးပဵၼ်ၸဝ်ႈ ပေႃႇထႅင်ႈသူႇၼိုင်ႈယဝ်ႉႁႃႉ၊ မိူဝ်ႈဝႃး တိုၵ်ႉပေႃႇသူႇၼိုင်ႈၵူၺ်းၼႆယူႇ။ ၼႂ်းဢွင်ႇပႅတ်ႇပိူင်ၼၼ်ႉ ၽြႃးပဵၼ်ၸဝ်ႈ ဢွင်ႇပေႉၼၼ်ႉၵေႃႈ တေလႆႈႁၼ်ဝႃႈ ၽြႃးပဵၼ်ၸဝ်ႈ ဢွင်ႇပေႉ ၼႃႇၵႃး ဢၼၼ်ႇတေႃး ပၼၼ်ႇတႃႉ ပႃးထႅင်ႈယူႇ။ ၼႃႇၵႃးၼႆႉ ပေႃးၶူၼ်ႉတူၺ်းပိုၼ်းလိုၵ်ႉတႄႉ တေလႆႈႁၼ်ဝႃႈ ငဝ်ႈႁၢၵ်ႈမႃးတီႈမိူင်းဢိၼ်ႇတိယႃႉ ၵူၼ်းၸိူဝ်းဢၼ်သဝ်းၼႂ်းတွၼ်ႈၸိူဝ်းၼၼ်ႉ ယုမ်ႇယမ်ၼပ်ႉယမ် ၼႃႇၵႃးတႄႉတႄႉ။ ၼႂ်းဝတ်ႉဝႃး သႃႇသၼႃႇႁိၼ်ႇတူႇၼႆႉ တေၵႆႉလႆႈႁၼ်ဝႃႈ မီးႁၢင်ႈၼႃႇၵႃးယူႇၵူႈတီႈတီႈ။ ၼႃႇၵႃးၼၼ်ႉၵေႃႈ ၵူၼ်းႁိၼ်ႇတူႇၶဝ်ႁွင်ႉဝႃႈ ၼႃႇၵႃး သေႇသႃႉ ဢမ်ႇၼၼ် ၼႃႇၵႃး ဢၼၼ်ႇတႃႇၼႃႇၶရႃႉၼႆႉ ပဵၼ်ၶုၼ်ၼႃႇၵႃးလူင်လႄႈ ပဵၼ်ၼႃႇၵႃးဢမတ ၼိူဝ်သၸ်ႉၸဝႃႇလႃႇ ၼိူဝ်သမုတ်ႉတရႃႇတင်းသဵင်ႈ ဢၼ်ဢူင်ၽုင်းယိင်ႈယႂ်ႇ ၶႅၼ်ႇၵတ်ႉ မီးႁူဝ်တင်းသဵင်ႈ 1000 ႁူဝ် မီးတူဝ်ယၢဝ်း ဢမ်ႇမီးတီႈသုတ်းသဵင်ႈ။ ၼႃႇၵႃး ဢၼၼ်ႇတႃႇၼႃႇၶရႃႉၼႆႉ ပဵၼ်ၼႃႇၵႃးတူဝ်ယၢဝ်းသေပိူၼ်ႈသုတ်း ဢမ်ႇဝႃႈၼႂ်းၵႅမ်လႂ်ၵေႃႈယဝ်ႉ တေလႆႈႁၼ်ၼႃႇၵႃး ဢၼၼ်ႇတႃႇၼႃႇၶရႃႉၼႆႉ မီးမႃးဢွၼ်တၢင်းၼႃႇၵႃးတင်းလၢႆၼႆယူႇ။ ၼႂ်းၵႅမ် ပုရႃႇၼ လၢတ်ႈဝႆႉဝႃႈ ၼႃႇၵႃး ဢၼၼ်ႇတႃႇၼႃႇၶရႃႉၼႆႉ ပဵၼ်တူဝ်မီးသၢႆၸႂ်လႄႈ ဢၼ်ၽုတ်းၶိုၼ်ႈမႃး ၽွင်းမိူဝ်ႈသၢင်ႈသတ်ႉၸဝႃႇလႃႇ လႄႈ သၢင်ႈလူၵ်ႈၵမ်ႇၽႃႇ မၢင်ၵႅမ်းၵေႃႈဝႃႈ မီးမႃးၽွမ်ႉမိူဝ်ႈလဵဝ်ၵၼ်တင်းၶုၼ်ၽီငရၢႆး။ ၼၵႃး ဢၼၼ်ႇတႃႇၼၶရႃႉၼႆႉ ယွၼ်ႉဝႃႈပဵၼ်ဢမတ လႄႈ ပဵၼ်တူဝ်မီးသၢႆၸႂ် တူဝ်လဵဝ်ဢၼ်ၵိုတ်းယူႇဝၢႆးသေ သတ်ႉၸဝႃႇလႃႇသုတ်းသဵင်ႈၼႂ်း ၸၢဝ်းပုတ်ႉထ လႄႈ ႁိၼ်ႇတူႇ မီးလွင်ႈယုမ်ႇယမ်ဝႃႈ ၵူႈလွင်ႈၵူႈ ၵူႈလွင်ႈလွင်ႈ ဢမ်ႇဝႃႈတေပဵၼ် မီးသၢႆၸႂ်ႁႃႉ ဢမ်ႇမီးသၢႆၸႂ်ၵေႃႈယဝ်ႉ ၵူႈလွင်ႈၵူႈဢၼ် မီးတီႈမႃးၵေႃႈ ႁူႉတေမီးတီႈၵႂႃႇ၊ မီးတီႈၵိူတ်ႇၵေႃႈ ႁူႉမီးတီႈတၢႆ ပၼ်ႇတူင်ႇဢမ်ႇယဝ်ႉ ဢမ်ႇဝၢႆး ဢမ်ႇသုတ်းသဵင်ႈ။ ၵူၺ်းၵႃႈ ၼၵႃး ဢၼၼ်ႇတႃႇၼၶရႃႉၼႆႉ ပဵၼ်တူဝ်လဵဝ် ဢၼ်တေၵိုတ်းယူႇၼႂ်းသတ်ႉၸဝႃႇလႃႇလူင်ၼႆႉ။ ပဵၵ်ႉသမ်ႉဝႃႈ သတ်ႉၸဝႃႇလႃႇ လူႉလႅဝ်လၢႆၵမ်းၵေႃႈယဝ်ႉ ယွၼ်ႉဝႃႈ ၼၵႃး ဢၼၼ်ႇတႃႇၼၶရႃႉၼႆႉ လႆႈႁပ်ႉၼႃႈတီႈ ဢဝ်တူဝ်မၼ်းၵွပ်ႇလွပ်ႈႁွပ်ႈသတ်ႉၸဝႃႇလႃႇၼႆႉ ဝၢႆးသေပဵၼ်ၽူႈဢၼ်တူၺ်းထိုင်သတ်ႉၸဝႃႇလႃႇလႄႈ ပဵၼ်ၽူႈၽႆးၽဝ်လၢင်ႉၵုၼ်ႇယႃႉသတ်ႉၸဝႃႇလႃႇလႆႈထႅင်ႈယဝ်ႉၵေႃႈ ပဵၼ်ၽူႈဢၼ်ႁဵတ်းႁႂ်ႈမီးသတ်ႉၸဝႃႇလႃႇမႂ်ႇၶိုၼ်ႈမႃးၶိုၼ်းလႆႈထႅင်ႈ။ ၼႂ်းၵျၢမ်းပႃႇလၼႃႇ ယင်းလၢတ်ႈဝႆႉထႅင်ႈဝႃႈ ပေႃးၼၵႃး ဢၼၼ်ႇတႃႇၼၶရႃႉၼႆႉ တူင်ႉၼႆ ၶၢဝ်းယၢမ်းၵေႃႈ တေၶၢႆႉၵႂႃႇတၢင်းၼႃႈသေ ဢမ်ႇဝႃႈသတ်း ဢမ်ႇဝႃႈလူၵ်ႈ လႄႈ ၵူႈလွင်ႈၵူႈပိူင် ၼႂ်းသတ်ႉၸဝႃႇလႃႇ တေၽုတ်းၶိုၼ်ႈမႃး။ သင်ဝႃႈ ၼၵႃး ဢၼၼ်ႇတႃႇၼၶရႃႉၼႆႉ ၶုတ်းတူဝ်ၶိုၼ်းၼႆ ၵူႈလွင်ႈၼႂ်းသတ်ႉၸဝႃႇလႃႇ တေၵိုတ်းၼိမ်တင်းသဵင်ႈ။ ငဝ်ႈႁၢၵ်ႈၼၵႃး ဢၼၼ်ႇတႃႇၼၶရႃႉၼႆႉ ၼႂ်းၵျၢမ်းမႁႃႇရႃႇၼ လၢတ်ႈၼႄဝႃႈ တီႈမႃးငဝ်ႈႁၢၵ်ႈၼၵႃး မႃးၽွမ်ႉၵၼ်တင်းၵႃလုၼ်ႇ ယွၼ်ႉဝႃႈ ၶႃပဵၼ်ပီႈၼွင်ႉၵၼ်။ ၼၵႃးလႄႈၵႃလုၼ်ႇၼႆႉ ပဵၼ်ပီႈၼွင်ႉၵၼ် ႁူမ်ႈပေႃႈဢမ်ႇႁူမ်ႈမႄႈ မီးပေႃႈၵေႃႉလဵဝ်ၵၼ်ၵူၺ်း ၵေႃႉမႄႈၼၢင်းၶၼ်ႇထႃႇလု လႄႈ မႄႈၼၢင်းဝိၼ်းတႃး တင်းသွင်ၼႆႉ ပဵၼ်ပီႈၼွင်ႉၵၼ် ဢဝ်ၽူဝ်ၵေႃႉလဵဝ်ၵၼ် ၵွပ်ႈဝႃႈမီးလွင်ႈၶွႆၵၼ် လႄႈ ၶီႈၵႄႉႁႄႈတႃၵၼ်သေ ၼၢင်းတင်းသွင်ၵေႃႈ ၸင်ႇယွၼ်းသူးတွင်း ႁႂ်ႈမီးလုၵ်ႈၸွမ်းၸဝ်ႈၽူဝ်ၶႃ။ ၼၢင်းၶၼ်ႇထႃႇလု ယွၼ်းသူးႁႂ်ႈမီးလုၵ်ႈၼမ်ၼမ်၊ ၼၢင်းဝိၼ်းတႃး ယွၼ်းသူးႁႂ်ႈမီးလုၵ်ႈဢေႇဢေႇ။ ၵူၺ်းၵႃႈ လုၵ်ႈမၼ်းၼၼ်ႉ ႁႂ်ႈၵျႃႉလိူဝ်သေ ၼၢင်းၶၼ်ႇထႃႇလု။ လိူဝ်သေၼၼ်ႉ ၶႃပီႈၼွင်ႉၵေႃႈ မီးလုၵ်ႈမႃး။ ၼၢင်းဝိၼ်းတႃး မၢၼ်းမီးၶႆႇသွင်ႁူၺ်ႇသေ ၵိူတ်ႇလုၵ်ႈမႃးပဵၼ် ၵႃလုၼ်ႇသွင်တူဝ် ၶုၼ်ၵႃလုၼ်ႇ လႄႈ ၶုၼ်ၽီဢရူဝ်ႇၼ။ ၼၢင်းၶၼ်ႇထႃႇလု သမ်ႉမၢၼ်းမီးၶႆႇ 1000 လုၵ်ႈသေ ၵိူတ်ႇမႃးပဵၼ်ၼၵႃး 1000 တူဝ်။ ၶႆႇဢၼ်တႅၵ်ႇဢၼ်တၢင်းသုတ်းပိူၼ်ႈၼၼ်ႉ ပဵၼ်ၼၵႃး ဢၼၼ်ႇတႃႇၼၶရႃႉယဝ်ႉ။ ၵူၺ်းၼႃႇ ၼႂ်းၼၵႃး 1000 တူဝ်ၼၼ်ႉ ၼၵႃး ဢၼၼ်ႇတႃႇၼၶရႃႉၼႆႉ မီးၽၢင်ႁၢင်ႈပႅၵ်ႇပိူင်ႈလိူဝ်သေၼၵႃးတင်းသဵင်ႈ၊ မီးၽၢင်ႁၢင်ႈတူဝ်သီၶမ်း ႁိူဝ်ႈသၢင်းဝၢင်း မီးၵွၵ်းႁူဝ် 1000 ႁူဝ် ႁိုဝ် မီးတူဝ်ယၢဝ်း ဢမ်ႇမီးတီႈသုတ်းသဵင်ႈ။ ၼၵႃး ဢၼၼ်ႇတႃႇၼၶရႃႉၼႆႉ မီးဢူမီးၽုင်း မီးဢမ်ႇၼၢတ်ႈၶႅၼ်ႇတႄႉတႄႉ ယွၼ်ႉဝႃႈပဵၼ်လုၵ်ႈၵေႃႉဢၼ်တၢင်းသုတ်းလႄႈ ၵႃလုၼ်ႇၼၼ်ႉ ပဵၼ်ၼွင်ႉၼၵႃး ဢၼၼ်ႇတႃႇၼၶရႃႉထႅင်ႈ။ ၵွပ်ႈၼၵႃး ဢၼၼ်ႇတႃႇၼၶရႃႉၼႆႉ ၵဵၵ်ႈလွင်ႈၵတ်းယဵၼ် မီးသတ်ႉၸႃႇသိုဝ်ႈယူဝ်း။ ၵူၺ်းၵႃႈ ၼွင်ႉမၼ်း 999 ၵေႃႉၼၼ်ႉတႄႉ မီးဢၵျၢင်ႉႁၢႆႉမိူၵ်ႈ ၽိတ်းမေႃးၵၼ် ႁဵတ်းႁၢႆႉပီႈၼွင်ႉၵၼ်ၶိုၼ်း ပၢႆႁဵတ်းတူဝ်ပဵၼ်ၶဵၼ်ၵၼ်တင်းၶုၼ်ၵႃလုၼ်ႇ ဢၼ်ပဵၼ်ပီႈၼွင်ႉထႅင်ႈ။ မီးလွင်ႈၶဵင်ႇတႃႉၵၼ်ယူႇလွင်ႈၼိုင်ႈ ဢၼ်ၼၢင်းၶၼ်ႇထႃႇလု မႄႈၼၵႃး လႄႈ ၼၢင်းဝိၼ်းတႃး မႄႈၵႃႇလုၼ်ႇ ၶႃပီႈၼွင်ႉ တႃႉၵၼ်ဝႃႈ ၶူၼ်မႃႉ ႁၢင်ႈၶိူင်ႈၶုၼ်ၵၢင်ဝၼ်းၼၼ်ႉ ပဵၼ်ၶူၼ်သီသင်။ ပေႃးဝႃႈၽႂ်တၵ်ႉၽိတ်းၼႆ ၽၢႆႇဢၼ်ၽိတ်းၼၼ်ႉ တေလႆႈမႃးပဵၼ်ၶႃႈႁပ်ႉၸႂ်ႉၽၢႆႇဢၼ်တၵ်ႉထုၵ်ႇ ၼႂ်း 500 ပီ။ ႁဵတ်းၼၼ် ၶႃသွင်ၵေႃႉ တႃႉၵၼ်။ ၼၢင်းဝိၼ်းတႃး မႄႈၵႃႇလုၼ်ႇၼၼ်ႉၵေႃႈ တၵ်ႉဝႃႈ ၶူၼ်မႃႉၼႆႉ ၶူၼ်မႃႉၶုၼ်ၵၢင်ဝၼ်းၼႆႉ ပဵၼ်ၶူၼ်သီၶၢဝ်။ ၼၢင်းၶၼ်ႇထႃႇလု မႄႈၼၵႃး သမ်ႉဝႃႈပဵၼ်ၶူၼ်သီလမ်။ ၽိူဝ်ႇဝႃႈ ၶူၼ်လေႃႉမႃႉၶုၼ်ၵၢင်ဝၼ်း ႁေႃႈၽၢၼ်ႇၵႂႃႇၼိူဝ်ၵွင်းၵၢတ်ႇၵၢင်ႁၢဝ်ၼႆ လႆႈႁၼ်ဝႃႈ ၶူၼ်မႃႉႁၢင်ႈၶိူင်ႈၶုၼ်ၵၢင်ဝၼ်းၼၼ်ႉ ပဵၼ်ၶူၼ်သီၶၢဝ်ၵူၺ်းၵႃႈ။ ၼၢင်းၶၼ်ႇထႃႇလုၼႆႉ ဢမ်ႇၶၢမ်ႇယွမ်းသုမ်း ၸင်ႇၸႂ်ႉလုၵ်ႈၼၵႃးမၼ်း ၽၢမ်းတူဝ်ႁဵတ်းမႃႉသီလမ်သေ ၵႂႃႇၸိမ်ၶဝ်ႈၵႄႈ ၶူၼ်မႃႉသီၶၢဝ်ယဝ်ႉၵေႃႈ ၽုၵ်ႇၵွင်ႉလမ်သႂ်ႇ ၶူၼ်မႃႉသီၶၢဝ် ထိုင်တီႈၶူၼ်မႃႉသီၶၢဝ် ပေႃးပဵၼ်သီလမ်။ ၼၢင်းၶၼ်ႇထႃႇလုၵေႃႈ ပေႉၵၢၼ်ၶဵင်ႇတႃႉသေ ၼၢင်းဝိၼ်းတႃးၵေႃႈ လႆႈမႃးႁပ်ႉၸႂ်ႉၼၢင်းၶၼ်ႇထႃႇလု လႄႈ လုၵ်ႈၼၵႃး 999 ၵေႃႉ လူၺ်ႈတီႈတၢင်းႁဵတ်းၼၢင်းၶၼ်ႇထႃႇလု ဢၼ်ဢမ်ႇသိုဝ်ႈဢမ်ႇယူဝ်းၼၼ်ႉ။ ၽိူဝ်ႇဝႃႈ ၼၵႃးဢၼၼ်ႇတႃႇၼၶရႃႉၼႆႉ လႆႈႁူႉလွင်ႈတၢင်းၵေႃႈ မၼ်းၸင်ႇၽိတ်းပိူင်ႈ ၼႂ်းတူဝ်ၵေႃႉပဵၼ်မႄႈတႄႉတႄႉ တီႈမႄႈၶၼ်ႇထႃႇလု လႄႈ ၼၢင်းဝိၼ်းတႃး တင်းထႅင်ႈၼွင်ႉ 999 ၵေႃႉၼၼ်ႉ ဢမ်ႇမေႃႁၵ်ႉ ဢမ်ႇမေႃႁွမ်ၵၼ် ႁူမ်ႈသေသူၼ်း ႁဵတ်းႁႂ်ႈပဵၼ်ၶဵၼ်ၵၼ်ယူႇ။ ႁဵတ်းၼၼ် ၼၵႃးဢၼၼ်ႇတႃႇၼၶရႃႉၼႆႉ ဢိမ်ႇဝိူဝ်ႇလွင်ႈပဵၼ်ၶဵၼ်ၵၼ်သေ ၸင်ႇပၢႆႈဢွၵ်ႇမႃးၵမ်သိၼ်ၽႃႇဝၼႃႇ ၼႂ်းၵၢင်ႁၢဝ်သေ ပွႆႇတူဝ်ၸဝ်ႈၵဝ်ႇပူၼ်ႉၵႂႃႇ ႁဵတ်းၼၼ်သေ ထိုင်လၢႆလၢႆတီႈသေ ၼိူဝ်ႉၼင်ၵေႃႈႁဵဝ်ႇႁႅင်ႈ။ မိူဝ်ႈဝႃႈ ၶုၼ်သၢင်ႁူႉလွင်ႈတၢင်း ဢၼ်ၼၵႃးဢၼၼ်ႇတႃႇၼၶရႃႉၼႆႉ ၶတ်းၸႂ်ၵမ်သိၼ်ၽႃႇဝၼႃႇ ၶုၼ်သၢင်ၸင်ႇႁႂ်ႈၼၵႃးဢၼၼ်ႇတႃႇၼၶရႃႉၼႆႉ ယွၼ်းသူးၶေႃႈၼိုင်ႈ။ ၼၵႃးဢၼၼ်ႇတႃႇၼၶရႃႉ ၸင်ႇယွၼ်းသူးႁႂ်ႈတူဝ်ၵဝ်ႇထိင်းၸႂ်ၸဝ်ႈၵဝ်ႇလႆႈ ၼင်ႇႁိုဝ်တေၵမ်သိၼ်ၽႃႇဝၼႃႇ လႆႈၶၢဝ်းႁိုင်။ ၶုၼ်သၢင်ၵေႃႈ ႁၢၼ်ႉၸႂ်ဢၢမ်းဢေႃး ၵႂၢမ်းတွပ်ႇၼၵႃးဢၼၼ်ႇတႃႇၼၶရႃႉတႄႉတႄႉ။ ၶုၼ်သၢင်ၸင်ႇပၼ်ၶေႃႈယွၼ်းသူးၼၼ်ႉသေ ၶုၼ်သၢင်ပၢႆယွၼ်းႁႂ်ႈၼၵႃးဢၼၼ်ႇတႃႇၼၶရႃႉ ၸွႆႈႁဵတ်းႁႂ်ႈၼႂ်းသၸ်ႉၸဝႃႇလႃႇၶူင်းၵၢင် ဢမ်ႇဝႃႈမိူင်းၽီမိူင်းၵူၼ်း ႁဵတ်းႁႂ်ႈမီးလွင်ႈၵတ်းယဵၼ်မၼ်ႈၵိုမ်း ၵွပ်ႈဝႃႈၽွင်းၼၼ်ႉ တိုၵ်ႉပဵၼ်ၽွင်းသၢင်ႈသၸ်ႉၸဝႃႇလႃႇၵမ်ႇၽႃႇ။ ၼၵႃးဢၼၼ်ႇတႃႇၼၶရႃႉၵေႃႈ ၸင်ႇလႆႈဢဝ်တူဝ်ႁွပ်ႇဢုမ်ႈသၸ်ႉၸဝႃႇလႃႇၶူင်းၵၢင်ဝႆႉယူႇထိုင်မိူဝ်ႈလဵဝ်။ ၵူၼ်းၸၢဝ်းယိၼ်ႇတူႇၶဝ် ယင်းတိုၵ်ႉယုမ်ႇယမ်ၵၼ်ယူႇဝႃႈ ၼၵႃးဢၼၼ်ႇတႃႇၼၶရႃႉၼႆႉ ႁွပ်ႇဢုမ်ႈလုၵ်ႈၵမ်ႇၽႃႇၶူင်းၵၢင်ဝႆႉၼၼ်ႉ သင်ဝႃႈၵူႈလွင်ႈလွင်ႈ ၵူႈပိူင်ပိူင်မႃးၸေးမူတ်းယဝ်ႉသေ မူတ်းဢႃႇယုဢသၢၵ်ႈ ဝွတ်ႈဝၢႆးႁၢႆသဵင်ႈယဝ်ႉၼၼ်ႉ ၼၵႃးဢၼၼ်ႇတႃႇၼၶရႃႉၵေႃႈ တေၽူႇၽႆးလၢင်ႉသၸ်ႉၸဝႃႇလႃႇတင်းသဵင်ႈသေ သၸ်ႉၸဝႃႇလႃႇမႂ်ႇၵေႃႈ တေပုတ်းပေႃႇၶိုၼ်ႈမႃး ပၼ်ပုတ်ႈၵၼ်ႁဵတ်းၼၼ်။ ဢမ်ႇၸၢင်ႈယဝ်ႉၸၢင်ႈဝၢႆး ၼၵႃးဢၼၼ်ႇတႃႇၼၶရႃႉၼႆႉ လႆႈၽူႇၽႆး ၽဝ်ယဝ်ႉၽဝ်ထႅင်ႈ ႁဵတ်းၼၼ်ယူႇ ဢမ်ႇသုတ်းသဵင်ႈလႆႈသေပွၵ်ႈ။ ပေႃးၸိူင်ႉၼၼ် ႁဝ်းယႃႇပေဝူၼ်ႉဝႃႈ ႁဝ်းယူႇၵမ်ႇၽႃႇၼႆႉၵူၺ်း ႁဝ်းတေဢမ်ႇပဵၼ်သင်။ သင်ၵူၼ်းဢၼ်တိုၵ်ႉမီးၶၢဝ်းယၢမ်းယူႇၼႆႉ မိူဝ်ႈႁဝ်းယၢမ်ႈထွမ်ႇပူၼ်ႉမႃးၼၼ်ႉ ပၢၼ်ႉၶမ်းၼႆႉ တူၵ်းယဝ်ႉသၢမ်ဢၼ်ယဝ်ႉ။ ဢၼ်ၼႆႉ ႁဝ်းမႃးၶိုတ်း ပၢၼ်ႉၶမ်းတူၵ်းၼမ်ႇပၢတ်ႈသီႇ။ ၶႂ်ႈဝႃႈ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ်ၽူႈ ၽြႃးပဵၼ်ၸဝ်ႈၵေႃႈ ထူၼ်ႈသီႇယဝ်ႉ။ ပေႃးၸိူင်ႉၼၼ် ၽြႃးပဵၼ်ၸဝ်ႈသူ ၼမ်ႇပၢတ်ႈသူႁႃႈၼႆႉ ဢမ်ႇႁူႉဝႃႈ ၸွင်ႇႁဝ်းတေမႃးၵိူတ်ႇၶိုတ်းလႆႈ ၵမ်ႇၽႃႇၶဝ်ၸဝ်ႈႁႃႉ ဢမ်ႇၵိုတ်း၊ ၸွင်ႇႁဝ်းတေမီးၵၢမ်ႇၵုသူဝ်ႇၸိူင်ႉၼၼ်ထႅင်ႈၵေႃႈ ႁဝ်းဢမ်ႇႁူႉ။ ယဝ်ႉၵေႃႈ ဢမ်ႇႁူႉဝႃႈ ႁဝ်းတေလႆႈၵႂႃႇၵိူတ်ႇၺႃး ၵမ်ႇၽႃႇလုၵ်ႈလႂ်ထႅင်ႈ။ ပေႃးၸိူင်ႉၼၼ် ၶတ်းၸႂ် မိူဝ်ႈမီးၶၢဝ်းယၢမ်းယၢမ်းလဵဝ်ယူႇၼႆႉ ၶတ်းၸႂ် တႃႇတေဢွၵ်ႇပူၼ်ႉလွတ်ႈႁႂ်ႈလႆႈ။ မိူဝ်ႈငဝ်ႈပီပူၼ်ႉမႃး 2025 ၼႆႉ ဢိင်သၼ်ႇတီႈမၼ်းတလေး ႁၢဝ်ႈႁႅင်းတႄႉတႄႉ၊ ၵူၼ်းၵေႃႈလႆႈလူႉသုမ်းတၢႆၼမ်ၼႃႇ။ ထိုင်ဝၢႆးမႃး ၸဝ်ႈပေႃႈသိၼ်ထမ်းမုၼ်ၸုမ်ႉႁဝ်း ၸင်ႇယုၵ်ႉတူဝ်ယေႃးၶိင်း ၵႂႃႇႁေႃးတြႃးပၼ် ၵႂႃႇသူင်ႇမဵတ်ႉတႃႇပၼ် ၸဝ်ႈၼၵႃးၶဝ်။ မိူဝ်ႈၽွင်းၼၼ်ႉ ၸဝ်ႈပေႃႈမုၼ်ၸုမ်ႉႁဝ်း ႁေႃးသွၼ်ဝႃႈ ပဵၼ်ၸဝ်ႈၼၵႃးၶဝ် ဢၼ်တေၵူၼ်ႇပင်းယႃႉ။ မိူဝ်ႈၽွင်းၼၼ်ႉ ၶႃႈဢမ်ႇလႆႈယုမ်ႇႁူဝ်ပၢၵ်ႇတဵမ်။ ၵူၺ်းၽိူဝ်ႇၶဝ်မႃးႁၼ်မႅၼ်ႈဝီႇတီႇဢူဝ်ႇဢၼ်ၼႆႉသေ ၶႃႈမႃးထွမ်ႇၶိုၼ်း ဝၢႆးၸဝ်ႈပေႃႈႁဝ်းႁေႃးယဝ်ႉၼၼ်ႉ ၶႃႈဝူၼ်ႉဝႃႈ မၼ်းပဵၼ်လွင်ႈတႄႉ မၼ်းမၢၼ်ႇမႅၼ်ႈတႄႉၶႃႈယဝ်ႉ။ ယဝ်ႉ ပီႈၼွင်ႉႁဝ်းၶဝ်ၶႃႈ ဝူၼ်ႉၸိူင်ႉႁိုဝ်ၽွင်ႈ။ ယွၼ်းႁႂ်ႈပီႈၼွင်ႉ ၽူႈၵူၼ်းလီႁဝ်းၶဝ် လႆႈတူဝ်ၸႂ်သွင်ပႃး လႆႈၵတ်းယဵၼ်သေ လွတ်ႈၽေးၵူႈၶၢဝ်းၶႃႈ။ ဢေႃႈၶႃႈ ယိၼ်းၸူမ်းၽူႈႁပ်ႉထွမ်ႇႁဝ်းၶႃႈ ၵူႈၵေႃႉသေၵမ်း။ မႂ်ႇသုင်ၶႃႈ။